မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႃႇတေမွၵ်ႇလၢတ်ႈၼႄ ၵူၼ်းၼိုင်ႈၵေႃႉၼႆႉ ပဵၼ်ၵူၼ်းမိူင်းလႂ် ပဵၼ်ၵူၼ်းၶိူဝ်းလႂ် ဢၼ်ဝႃႈၼၼ်ႉ မၢတ်ႈပုင်ႇတိၼ်ႇ ဢမ်ႇၼၼ် ဝႂ်ၵပ်းတူဝ်ၼႆႉ လမ်ႇလွင်ႈတီႈသုတ်း။ တႃႇၵူၼ်းမိူင်းမၢၼ်ႈၵူႈၵေႃႉ တေလႆႈမီးဝႂ်ၵပ်းတူဝ် လႄႈတင်း မုင်ႉႁေႃႁိူၼ်း ဢိင်ႁဝ်ႇသူႉသီႇယိၼ်းၼၼ်ႉ လူင်ပွင်ၸိုင်ႈမီးၶူင်းၵၢၼ်ပိုတ်ႇပၢင်ႇ ဢၼ်ႁွင်ႉဝႃႈ မူဝ်းပိုၼ်ႉသီႇမၼ်ႇၵဵင်း။ ၵဵဝ်ႇၵပ်းလွင်ႈၼႆႉ ၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈ လႆႈႁူပ်ႉထူပ်းၵၼ်တင်း ၸၢႆးမွင်ႇတိၼ်ႇ ၽွင်းတႅၼ်းသၽႃးၸႄႈမိူင်း ဝဵင်းလၢႆးၶႃႈ ပႃႇတီႇသိူဝ်ၽိူၵ်ႇ တီႈငဝ်ႈငုၼ်းလွႆတႆးလႅင်း မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ဝၼ်းမိူင်းတႆးၼၼ်ႉသေ လႆႈတွင်ႈထၢမ်ဝႆႉၼင်ႇၼႆၶႃႈဢေႃႈ။ တီႈၸၢႆးတိၼ်ႇႁဝ်းၶႃႈမႃးႁၼ် လုၵ်ႈဢွၼ်ႇၵေႃႈလီၼေႃႈ ဢၼ်ၵူၼ်းဢၼ်ပၢႆႈၽေးမႃး ၸဵမ်မိူဝ်ႈ 96 ၸိူဝ်းပုၼ်ႉၵေႃႈမီး ယဝ်ႉၵေႃႈ ၵူၼ်းဢၼ်ၽၢၼ်ပေႃႈၽၢၼ်မႄႈ ဢၼ်တီႈမႃးယူႇႁူင်းႁဵၼ်းၼၼ်ႉၵေႃႈမီး ၸိူဝ်းၼႆႉ ဢမ်ႇမီးမၢႆဝႂ်ၵပ်းတူဝ် ၵူၼ်းမိူင်း ၼေႃႈ။ ဢၼ်ၼႆႉ တၢင်းပီႈၸၢႆးတိၼ်ႇႁဝ်း တေဝူၼ်ႉဝႃႈ တေၸၢင်ႈႁဵတ်းႁိုဝ်ၸွႆႈလႆႈၶႃႈ။ ၶႃႈမႃးၼႆႉ ၼႆႉၵေႃႈ မၼ်းပႃးၼႃႇ သင်ဝႃႈ တေဝႃႈၵေႃႈ ၶိုၼ်ႈမိူင်းမူင်း ႁဝ်းလႆႈမၢၵ်ႇလၢင်းၼၼ်ႉၼႃႇ။ ဢေႃႈၶႃႈ။ မႃးပွႆးၼႆႉၵေႃႈ သမ်ႉၶိုၼ်းၵဵဝ်ႇၵပ်းဢၼ်ၵၢၼ်ၶႃႈပႃးမႃးၼႆႉၵေႃႈ ၼႆႉၵေႃႈပႃးဢၼ်ၵၼ်ၼႃႇ။ ဢေႃႈ။ ၵူၺ်းၼႃႇ ၶုၼ်မိူင်းၶဝ်ပၼ်ပုၼ်ႈၽွၼ်းၶႃႈမႃးၼႆႉ တေဢမ်ႇၸႂ်ႈသေတႃႉ မၼ်းပဵၼ် ႁဝ်းပဵၼ်ဢဝ်ၼႄတႅၼ်းၽွင်းၵေႃႉၼိုင်ႈလႄႈ ႁဝ်းထုၵ်ႇလီႁဵတ်းသၢင်ႈယူႇ ၼေႃႈ။ တီႈဢၼ်ၵူၼ်းၶွၼ်ႉ မိူၼ်ၼင်ႇ လွႆတႆးလႅင်းႁဝ်းၸတ်းႁဵတ်း ဝၼ်းၸိူဝ်ႉၸၢတ်ႈ ၾႅပ်ႇဝႃႇရီႇ 7 ဝၼ်း မိူၼ်ၼႆႉၼႆႉ ၶႃႈမႃးၼႆႉ ၵဵဝ်ႇလူၺ်ႈလွင်ႈ မူဝ်းမွႆး ဢထူးသီႇမၼ်ႇၸႅတ်ႈ ၽၢႆႇမၢၼ်ႈၶဝ်ဝႃႈ ၽၢႆႇလူင်ပွင်ၸိုင်ႈမိူင်းမၢၼ်ႈၶဝ်ဝႃႈဝႆႉ မူဝ်းမွႆး ဢထူးသီႇမၼ်ႇၸႅတ်ႈၼႆႉ ၶဝ်တေႁဵတ်းပၼ်ဝႂ်ၵပ်းတူဝ် ၶဝ်ႈတၢင်း 6 လိူၼ် ၸဵမ်မိူဝ်ႈပီမႂ်ႇမႃးၼေႃႈ 2015 ပီမႂ်ႇ တေႃႇထိုင်လိူၼ်ၸုၼ်ႇ သဵင်ႈၼႃႇ လိူၼ်ၸုၼ်ႇ 30 သဵင်ႈၼႆႉၼႆႉ ၶဝ်တေႁဵတ်းပၼ် ၶဝ်ႈတၢင်း 6 လိူၼ်ၼႆႉၼႆႉ ဢၼ်ၼႆႉ ၶဝ်ဝႃႈ ၸိူဝ်းဢၼ်ဢသၢၵ်ႈဢႃႇယု 10 ၶူပ်ႇတဵမ် ယဝ်ႉၵေႃႈ ၸိူဝ်း 18 ၶူပ်ႇတဵမ် ၸိူဝ်းဢမ်ႇမီးဝႂ်မုင်ႉႁေႃႁိူၼ်း ႁွင်ႉဝႃႈ ဢိင်ႇထောင်ႇၸုၸႃႇၼၼ်ႉၼႆႉ ၶဝ်တေႁဵတ်းပၼ်ၶဝ်ႈတၢင်းဢၼ် မူဝ်းမွႆး ဢထူးသီႇမၼ်ႇၸႅတ်ႈၼႆႉ သင်ဝႃႈမႃးႁဵတ်းၶဝ်ႈတၢင်း 6 လိူၼ်ၼႆႉ တေဢမ်ႇလႆႈသဵင်ႈၵႃႈသဵင်ႈႁူဝ် ယဝ်ႉၵေႃႈ ၶဝ်ၶႂ်ႈယွၼ်းတၢင်းဢၵိူဝ်း ယွၼ်းတၢင်းၸွႆႈထႅမ် ၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈ ၸဝ်ႈၶိူဝ်းၽႂ်မၼ်း ၼႃႇ ၼႆတႄႉ ၶႃႈလႆႈႁူပ်ႉထူပ်း ပီႈၼႄ လဝၵ ဢူးၸီးမူး ဢူးထေးလႆႈ တီႈတွင်ႇၵျီး ၼႃႇ ၼႆၶႃႈလႆႈႁူပ်ႉထူပ်းတူဝ်မၼ်းၸဝ်ႈဝႆႉၵေႃႈ မၼ်းၸဝ်ႈပၼ်မႃးၶႃႈၼႃႇ မၼ်းၶဝ်ၸဝ်ႈပၼ်မႃးၵေႃႈ ယွၼ်းတၢင်းၸွႆႈထႅမ်ၶႃႈ ယွၼ်းတၢင်းၸွႆႈထႅမ်ၶႃႈယဝ်ႉသေ ဢမ်ႇၵႃး ၵမ်းၼႆႉ ၶႃႈႁွင်ႉၵေႃလိၵ်ႈလၢႆး ၽိင်ႈငႄႈတႆး တီႈတူၼ်ႈတီး ၵႃႇၸူးၶဝ်ၸဝ်ႈဢႃႈ ယႃႇၵူဝ်ၶဝ် ပီႈၼွင်ႉႁဝ်း ၵေႃလိၵ်ႈလၢႆးလႄႈ ၽိင်ႈငႄႈ သမ်ႉထၢင်ႇဝႃႈ ၸၢႆးတိၼ်ႇၵူၺ်း မၼ်းၵေႃႈမႃးလၢတ်ႈၽိဝ်ၼႃႇၵူၺ်းၼႆ။ တိုၵ်ႉတေဝႃႈ ၶႃႈဢမ်ႇမီးတီႈတွင်ႇၵျီး ၶႃႈမီးၵၢၼ် ၶႃႈလူဝ်ႇၵႂႃႇတၢင်းၼႆၵေႃႈ ႁႂ်ႈၶဝ်ပေႃးလႆႈၵႂႃႇၼႄႉၼမ်းဝႆႉပၼ်ၶဝ်။ ၼႆႉမၼ်းႁဝ်းပွႆႇလွတ်ႈဢမ်ႇလႆႈၶႃႈ ၼႆႉၼႃႇ မၼ်းပဵၼ်ၽွၼ်းလီတႃႇႁဝ်း။ ၼႆႉၵေႃႈ မၼ်းတေပဵၼ်ဢၼ်ပၢမ်ႉ ဢၼ်ႁဝ်းႁဵတ်းၵၢၼ် ႁဝ်းၵဵပ်းသဵၼ်ႈသၢႆမၢႆႁူဝ် ၼပ်ႉၵူၼ်းမိူင်းတႆးႁဝ်းဝႆႉၼၼ်ႉၼႃႇ။ ၼႆႉ ဢသၢၵ်ႈ 18 ၶူပ်ႇတဵမ် ဢသၢၵ်ႈ 18 တဵမ် ယဝ်ႉၵေႃႈ ၼၼ်ႉ ဢမ်ႇမီးဝႂ်မုင်ႉႁေႃႁိူၼ်းၼၼ်ႉၼႆႉ ယႃႇပေ ဢမ်ႇလႆႈႁဵတ်းမႃး။ ယဝ်ႉၵေႃႈ လိူဝ်သေၼၼ်ႉ ဢၼ်ဝၢၼ်ႈ ၽၢႆႇသိုၵ်းလုၵ်ႉၽိုၼ်ႉႁဝ်းၵေႃႈလႆႈၵူဝ် ၽၢႆႇသိုၵ်းၶုၼ်မိူင်းၵေႃႈလႆႈၵူဝ် ႁႄႉလႄႈ လႆႈမုၵ်းယွမ်ႇမုၵ်းယုမ်ႉ ႁႂ်ႈယူႇဝႆႉဝၢၼ်ႈၸိူဝ်းၼၼ်ႉ တိုၵ်ႉမီးယူႇၼႂ်းမိူင်းႁဝ်း။ ၶႃႈလႆႈႁူႉၶႃႈၼႃႇ။ ၸိူဝ်းၼၼ်ႉၵေႃႈ ယႃႇပေႁႂ်ႈလႆႈၵိုတ်းလႆႈၵႅၼ်ႇ။ ၶႃႈၶႂ်ႈသူႇသွၼ်း ၼႂ်းၽိုၼ်ၶၢဝ်ႇႁဝ်းၼေႃႈ ၼႂ်းၶၢဝ်ႇ ဢွၵ်ႇၶၢဝ်ႇႁဝ်း ၼႂ်းပၢင်လူင် ႁႂ်ႈလႆႈႁဵတ်းပၼ် ၸွတ်ႇၸွတ်ႇၸေးၸေး။ ၵူၼ်းၸိူဝ်းဢၼ်လႆႈငိၼ်းဢဝ်ၼႆႉၵေႃႈ ႁႂ်ႈလႆႈမႃးဢွၼ်ၵၼ်ႁဵတ်း ၸႄႈဝဵင်းၽႂ်ၸႄႈဝဵင်းမၼ်း ဢွၼ်ၵၼ်မႃးႁဵတ်း။ သင်ဝႃႈမီးလွင်ႈတၢင်းယၢပ်ႇၽိုတ်ႇ ႁဝ်းၶႃႈၸိူဝ်းၼႆႉ မၢႆၾူၼ်းႁဝ်းၶႃႈၵေႃႈဢဝ်ဝႆႉ ႁဝ်းၶႃႈတေလၢတ်ႈပၼ်တီႈ ပီႈၼႄႇဢူးၸီးမူး လဝၵ ဢူးၸီးမူး ဢူးထေးလႅင်ႇၵမ်းလဵဝ် တၢမ်တီႈတူဝ်မၼ်းၵမ်းလဵဝ်။ ၸႄႈဝဵင်းဢၼ်လႂ်ၵိုတ်းၵႅၼ်ႇဝႆႉ ၸႄႈဝဵင်းဢၼ်လႂ်ႁဵတ်းယၢပ်ႇ ဢမ်ႇပဵၼ်သင် ထူဝ်းမႃးတီႈႁဝ်း ႁဝ်းတေလၢတ်ႈတၢမ်တီႈတူဝ်မၼ်းၵမ်းလဵဝ် ႁႂ်ႈႁဵတ်းပၼ်ဝႆးဝႆးၼႃႇ။ ၶဝ်ႈတၢင်းမီးယူႇႁႃႈ 6 လိူၼ်သေတႃႉၵေႃႈ တေလႆႈ 5 လိူၼ် ယွမ်းဢိတ်းၼႆၶႃႈ 5 လိူၼ် တေဢမ်ႇတဵမ်ဢႃႈၼႃႇ ယွမ်း 7 ဝၼ်းၶႃႈ တေလႆႈၼႃႇ။ ပေႃးပူၼ်ႉသေ 6 လိူၼ်ၶဝ်တေ ပူၼ်ႉသေ 6 လိူၼ်ၼႆႉ မၼ်းတေႁဵတ်းယၢပ်ႇ။ ၸႂ်ႈၶႃႈၼေႃႈ။ ၶႃႈၶႂ်ႈဝႃႈ ႁဝ်းပဵၼ်ၵူၼ်းၵိုၵ်းမိူင်း ႁဝ်းပဵၼ်ၸၢဝ်းၶိူဝ်းယႂ်ႇ ၸၢဝ်းၶိူဝ်းလူင် ႁဝ်းသမ်ႉဢမ်ႇမီးဝႂ်ၵပ်းတူဝ် ဢမ်ႇမီးဝႂ်မုင်ႉႁေႃႁိူၼ်း ၼႆႉၸႂ်လဵၵ်ႉတႄႉတႄႉ ၸႂ်ႈၶႃႈ။ မိူဝ်းၼႃႈမႃး သင်ပူၼ်ႉသေ 6 လိူၼ်ၼၼ်ႉၼႆႉ ၶႂ်ႈဝႃႈၶႅၵ်ႇၼႆႉၵေႃႈ ႁဝ်းၵေႃႈလႆႈၶၢမ်ႇယဝ်ႉၼေႃႈ။ ယွၼ်ႉၼႆ ၸိူဝ်းဢၼ်မႃးမီးယူႇတီႈမိူင်းထႆး ဢမ်ႇဝႃႈမီးတီႈမိူင်းၶႄႇၼေႃႈ ၵဵဝ်ႇလူၺ်ႈလွင်ႈသုၼ်ႇတူဝ် ပၢႆးမၢၵ်ႈမီးၸဝ်ႈၵဝ်ႇ မၢင်ၸိူဝ်းၵေႃႈ ၵႂႃႇၸွမ်းၼႃႈၵၢၼ် ၸိူဝ်းၼၼ်ႉၵေႃႈ သင်ဝႃႈပဵၼ်ၼႆ ၶၢဝ်းယၢမ်းၵိုတ်းယူႇထႅင်ႈ 5 လိူၼ် ယွမ်း 7 ဝၼ်းၼႆႉ ဢွၼ်ၵၼ်မႃးၼႂ်းၸႄႈဝဵင်းၽႂ်ၸႄႈဝဵင်းမၼ်း ၼႂ်းမိူင်းတႆးႁဝ်းဢေႃႈ ဢွၼ်ၵၼ်မႃးႁဵတ်းမုင်ႉႁေႃႁိူၼ်း ဝႂ်မုင်ႉႁေႃႁိူၼ်း ဝႂ်ၵပ်းတူဝ်သေၵမ်းၼႆႉ။ ပေႃးတူၺ်းမိူၼ်ၼင်ႇ ဢၼ်လုၵ်ႈဢွၼ်ႇ ဢၼ်မီးပေႃႈမီးမႄႈ လုၵ်ႈဢွၼ်ႇၽၢၼ်ပေႃႈမႄႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ တႄႇတီႈႁူင်းႁဵၼ်း ၸိူဝ်းၸၢတ်ႈၸိုင်ႈတႆး ဢေႃႈၶႃႈ တႆးလႅင်းၼႆႉ မီးယူႇ 800 ပၢႆ။ ဢေႃႈၶႃႈ။ ၸိူဝ်းၼႆႉ မီးပေႃႈမီးမႄႈ။ ဢေႃႈၶႃႈ။ ၼႆႉ ပေႃးၸိူဝ်းၼႆႉ ၶဝ်တေႁိုဝ်ၶႃႈၼႆ ၶဝ်ၸဝ်ႈၸိူဝ်းၼႆႉ ၼႆႉတႄႉ ၶႃႈ လုင်းသႅၼ်ယႃးၶႃႈ ၼႆႉသင်ဝႃႈ ၼႂ်းမိူင်းမၢၼ်ႈၶႃႈၼေႃႈ မိူင်းႁူမ်ႈတုမ်မီးဝႆႉဝႃႈ 10 ပီ 10 ၶူပ်ႇၼႆႉ ဢေႃႈၶႃႈ ၼေႃႈ မႂ်းလႆႈမႃးလႅၵ်ႈပွၵ်ႈၼိုင်ႈ။ 10 ၶူပ်ႇၼႆႉ တေႁဵတ်းၶႃႈ။ ဢေႃႈ 10 ၶူပ်ႇၼႆႉႁဵတ်း ဢေႃႈၶႃႈ ယဝ်ႉၵေႃႈ 18 ၼႆႉ လႆႈမႃးလႅၵ်ႈ။ မႃးလႅၵ်ႈၵမ်း ဢေႃႈၶႃႈ ၸႂ်ႈၶႃႈ။ ပေႃးဢမ်ႇလႆႈလႅၵ်ႈၶႃႈ ၵူၼ်းၸိူဝ်းၼၼ်ႉ ဢမ်ႇလႆႈလႅၵ်ႈၼၼ်ႉ ၶိုၼ်းဢမ်ႇလႅၵ်ႈလႆႈၶႃႈ။ ပိူၼ်ႈမၢင်ၵေႃႉ ပေႃႈမႄႈၶဝ်ပၢႆႈမႃး ၸဵမ်မိူဝ်ႈၶဝ် 10 ၶူပ်ႇ 11 ၶူပ်ႇ ၸိူဝ်းၼၼ်ႉၶႃႈ။ ဢေႃႈၶႃႈ လႆႈႁဵတ်းမႃးယူႇ။ ဢေႃႈၶႃႈ ၵူၺ်းဢၼ်တေၶိုၼ်းၵႂႃႇလႅၵ်ႈၸိူဝ်းၼၼ်ႉ။ ၼၼ်ႉၵေႃႈ ၶဝ်ႁပ်ႉၶၢမ်ႇယူႇၶႃႈ။ ၼၼ်ႉၵေႃႈ ၶဝ်တေလႆႈႁဵတ်းပၼ်ယူႇ။ ဢေႃႈ ၶဝ်တေလႆႈလႅၵ်ႈပၼ်ယူႇၶႃႈၼႃႈ။ ဢမ်ႇမီးၵေႃႈ ဢမ်ႇမီးၵေႃႈ တေႁဵတ်းမႂ်ႇ။ ဢေႃႈ ႁဵတ်းမႂ်ႇ။ ဢေႃႈၶႃႈ။ ၵေႃႈ ၵဵဝ်ႇၵပ်းလွင်ႈၼႆႉ ပီႈတိၼ်ႁဝ်း ၶႂ်ႈပၼ်တၢင်းႁူႉ ဢၼ်ၵူၼ်းမိူင်းႁဝ်းၶႃႈ ထႅင်ႈၸိူင်ႉႁိုဝ်ၶႃႈ။ ဢၼ်ၶႃႈၶႂ်ႈပၼ်တၢင်းႁၼ်ထိုင်တႄႉ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇ မၼ်းမီးၽႅၼ်ႇလိၼ်မိူင်းႁဝ်းမႃး ဢမ်ႇၸႂ်ႈၶႃႈ၊ မၼ်းမီးၼႃႈတီႈႁဝ်းမႃး ယွၼ်ႉပိူဝ်ႈသိုၵ်း ၵွပ်ႈပိူဝ်ႈသိုၵ်း ၵွပ်ႈပိူဝ်ႈသိူဝ်လႄႈ ႁဝ်းၸိူဝ်းၼႆႉလႄႈ ပႅတ်ႈပိုၼ်ႉတီႈ ပႅတ်ႈတိုၵ်းႁႆႈၼွၵ်ႈၼႃးႁဝ်းမႃး ပႅတ်ႈႁိူၼ်းပႅတ်ႈယေးႁဝ်းမႃး ယူႇတီႈၵႆယၢၼ်မိူင်းႁဝ်းမႃးၼႆႉ တၢင်းၼႆႉၵေႃႈ ႁဝ်းပဵၼ်ၶႅၵ်ႇ မိူဝ်းတၢင်းပုၼ်ႉၼႆႉ ယႃႇႁႂ်ႈပဵၼ်ၶႅၵ်ႇၼႆ မိူဝ်းၼႃႈမႃး ဢၼ်ဝႃႈၼၼ်ႉ ၸူဝ်ႈၶၢဝ်းၶဝ် မူဝ်းဝႄႉ ထူးသီႇမၼ်းၸႅတ်ႈ ၶၢဝ်းတၢင်း 5 လိူၼ် ယွမ်းဢိတ်းၼႆႉ ၶႂ်ႈႁႂ်ႈမိူဝ်းၼႃႈတီႈၽႂ်မၼ်းႁႂ်ႈလႄႈ ၸမ်ၽႂ်ၸမ်မၼ်း ၵွင်ႉႁႃ ၵေႃလိၵ်ႈလၢႆးလႄႈ ၽိင်ႈငႄႈတႆး ဢမ်ႇၼၼ်ၼေႃႈ ၵေႃလိၵ်ႈလၢႆးလႄႈ ၽိင်ႈငႄႈၽႂ်မၼ်း ၵူႈၸၢဝ်းၶိူဝ်း သေဢမ်ႇၵႃး ၸုမ်း NGO ၸိူဝ်းၼႆႉ ၶဝ်ပိုၼ်ၽၢဝ်ႇသဵင်ႈသဵင်ႈၶႃႈ ပိုၼ်ၽၢဝ်ႇၵမ်ႇၽႃႇၶႃႈၼၼ်ႉၼႃႇ ၶဝ်တေလႆႈႁဵတ်းပၼ် ၶႂ်ႈႁႂ်ႈၵႂႃႇႁဵတ်း ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆးဢႃႉ ႁဵတ်းသင်ၼႆ ၸိူဝ်းဢၼ်ဢမ်ႇမီးၼၼ်ႉၼႆႉ မိူဝ်းၼႃႈမႃး မႃးယူႇတၢင်းၼႆႉၵေႃႈ ႁဝ်းပဵၼ်ၶႅၵ်ႇ မိူဝ်းတၢင်းၼၼ်ႉၼႃႇ မၼ်းတေပဵၼ်ၶႅၵ်ႇ ယႃႇပေႁႂ်ႈပဵၼ်ၸိူင်ႉၼၼ် ယႃႇပေႁႂ်ႈပဵၼ်တႆးၽၢၼ်မိူင်း ယွၼ်ႉၼႆ ၶႂ်ႈသေႃႇသူၼ်း ၼႂ်းမီႇတီႇယႃႇ ပၢင်လူင်ႁဝ်း ႁႂ်ႈပိုၼ်ႉတီႈ ႁႂ်ႈလႆႈႁူႉထိုင်ၼႆၶႃႈ။ ၼႆၵေႃႈၶႃႈ ဢႃးၵိူဝ်း ၼေႃႈ ၼႆၵေႃႈ ယုမ်ႇယမ်သူၸဝ်ႈဝႆႉလႄႈ လႆႈသေႃႇသူၼ်းပၼ်ဢိတ်းၼိုင်ႈ ၼေႃႈ။ ၼႆၵေႃႈ မၼ်းလမ်ႇလွင်ႈတႃႇၸၢဝ်းၶိူဝ်းႁဝ်း မိူဝ်းၼႃႈၶႃႈၼႃႈ။ ၶဝ်ႁၢင်ႈႁႅၼ်းၼႆႉတႄႉ မၼ်းဝႃႈၶဝ်ႁဵတ်းၼႆႉ ပွႆးလိူၵ်ႈတင်ႈ 2015 မၼ်းတေပဵၼ်တႄႉၶႃႈၼႃႈ။ မၼ်းတေပဵၼ်တႄႉ ႁူဝ်ၵူၼ်းႁဝ်းမီးၵႃႈႁိုဝ်တႄႉတႄႉ ၶဝ်ၶႂ်ႈႁူႉ။ ယဝ်ႉၵေႃႈ ဝၢၼ်ႈမိူင်းႁဝ်း တႃႇတေၶိုၼ်ႈယႂ်ႇၼၼ်ႉ လွင်ႈၼပ်ႉ GDP ႁူဝ်ၵူၼ်းႁဝ်းမီးၵႃႈႁိုဝ် ၵူၼ်းၼိုင်ႈၵေႃႉ ငိုၼ်းၶဝ်မၼ်းမီးၵႃႈႁိုဝ် တၢင်ႇ 1 ၶူပ်ႇပီ ၸိူဝ်းၼၼ်ႉ ၶဝ်လူဝ်ႇၼပ်ႉၸိူဝ်းၼၼ်ႉၼႃႇ။ သင်ဢမ်ႇလႆႈႁူဝ်ၼပ်ႉၵူၼ်းတႅတ်ႈၼႅတ်ႈမိူၼ်ၸိူင်ႉၼႆတႄႉ ၶဝ်ဢမ်ႇၸၢင်ႈၼပ်ႉ။ သင်ဢၼ်ၶဝ်ၼပ်ႉမႃးၵႃႈပူၼ်ႉမႃးၸိူဝ်းၼၼ်ႉ မၼ်းပဵၼ်ဢၼ်ၽိတ်းဢၼ်ပႅၵ်ႇဢၼ်ပိူင်ႈမူတ်းမူတ်း မၼ်းတႅတ်ႈၼႅတ်ႈသေဢိတ်း။ ယွၼ်ႉၼႆၵေႃႈ ၵမ်ႇၽႃႇၵေႃႈ ဢီးၸွႆႈမႃး ႁႂ်ႈၶဝ်ၵဵပ်းလႆႈသဵင်ႈသဵင်ႈဢေႃႈ။ ပွႆးလိူၵ်ႈၵဵပ်းမႃးၵေႃႈ ယႃႇပေႁႂ်ႈလႆႈႁၢမ်းသုၼ်ႇ ၸိူဝ်းဢသၢၵ်ႈဢႃႇယု 18 တေတဵမ်မိူဝ်ႈ ဢွၵ်ႇထူဝ်ႇပႃႇ လိူၼ်သဵင်ႈ ၼူဝ်ႇဝႅမ်ႇပႃႇ လိူၼ်မႂ်ႇၼၼ်ႉ ၸိူဝ်းၼၼ်ႉၵေႃႈ ႁႂ်ႈလႆႈမီးသုၼ်ႇတွတ်ႈၶႅပ်းၵၢင်ၸႂ်ၽႂ်မၼ်းၼႆႉ ၶဝ်ဢဵၼ်းဢၢၼ်းၸိူင်ႉၼႆၼႆႉ ၶဝ်ႁဵတ်းၶႃႈၼႃႇ။ ၼႆၵေႃႈ ၽၢႆႇၶဝ်ၵေႃႈလီ ၽၢႆႇႁဝ်းၵေႃႈလီ win-win solution ၼၼ်ႉၼႃႇ။ ၽၢႆႇၶဝ်ၵေႃႈပႄႉ ၽၢႆႇႁဝ်းၵေႃႈပႄႉၼႃႇ ၸႂ်ႈၶႃႈ။